ဢၼ်ၼႆႉပဵၼ်ႁူဝ်ႁုပ်ႈသဵင်ႈသဵင်ႈမူတ်းၶႃႈၼေႃႈ။ ပေႃးၼိုင်ႈ ဢႅပ်ႉၾ်မၼ်းယႂ်ႇ။ ဢေႃႈၶႃႈ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်တင်းႁဝ်းၶႃႈထႅင်ႈၶႃႈၼေႃႈ။ ႁဝ်းၶႃႈ ၶၢဝ်ႇသုၵ်ႉဢွၼ်ႇၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇၵၼ်တင်းႁူဝ်ၶေႃႈ ဢၼ်မီးၸိုဝ်ႈဝႃႈ သပိတ်ႉသျၢတ်ႉတိူဝ်ႇ တူဝ်ၼႆႉၶႃႈၼေႃႈ။ ဢႅပ်ႉၾ်တႄႉၵေႃႈ ႁဝ်းၶႃႈလၢတ်ႈၵႂႃႇ ဢွၼ်တၢင်း ၶလိပ်ႉဢွၼ်တၢင်းယဝ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးဢုပ်ႇၵၼ် ႁူဝ်ၶေႃႈၼႆႉၶႃႈၼေႃႈ သျၢတ်ႉတိူဝ်ႇသပိတ်ႉ ၼၼ်ႉၵေႃႈ သပိတ်ႉသျၢတ်ႉတိူဝ်ႇၼႆႉၶႃႈၼေႃႈ။ တူဝ်ၼႆႉ မၼ်းမီးဝႆႉ မၼ်းမီးၼႃႈတီႈဝႆႉႁဵတ်း မိူၼ်ၸိူင်ႉဝႃႈ ပေႃးထၢႆႇၶႅပ်းႁၢင်ႈမႃးလႄႈ ၺွပ်းလႆႈဝႆးဝႆးၵေႃႈၼႃႇ ပဵၼ်တူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းထၢႆႇၸိူင်ႉၼၼ်ၼႃႇ 200 1 တေႃႇ 200 ၼႆႉ မၼ်းထၢႆႇလႆႈဝႆးဝႆးၼႆၶႃႈၼႃႇ။ ပေႃး 1 တေႃႇ 50 ပေႃး 1 တေႃႇ 50 ၸိူင်ႉၼႆ မၼ်းတေထၢႆႇလႆႈ ၼိုင်ႈ ထိူင်းဢိတ်းၼိုင်ႈ ဝႃႈၽၢပ်ႈမၼ်းတေပလိူဝ်ႇပူၼ်ႉတီႈၵၢၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇတူၺ်းတီႈၼႆႈ ႁိုင်မႃးယူႇတီႈၼႆႈလီ လႄႈၵေႃႈ မၼ်းတေၵိုင်ႇၵႃႈၵၼ်ၼႆၶႃႈၼေႃႈ။ တူၺ်းဢၼ်တူဝ်ၼႆႉ တူဝ်ၼႆႉသမ်ႉမီးထႅင်ႈၼႃႈတီႈၸိူင်ႉႁိုဝ်လႃႇၼႆ ပေႃးဢဝ်မႃးတီႈမူတ်ႉ ထီႇဝီႇ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပႂ်ႉထၢႆႇၵူၼ်း ပႂ်ႉထၢႆႇဢၼ်တူင်ႉၼိုင်ၼၼ်ႉ မိူၼ်ၸိူင်ႉလူတ်ႉၶိူင်ႈၵႂႃႇဝႆးဝႆးႁႃႉ ၵူၼ်းၶဝ်ၵႂႃႇဝႆးဝႆး ဢီႈသင်ဢၼ်ၵႂႃႇဝႆးဝႆးၼၼ်ႉၼေႃႈ ၶႂ်ႈႁႂ်ႈထၢႆႇလႆႈယူႇၵမ်းလဵဝ်ၼၼ်ႉ မိူၼ်ၸိူင်ႉၼူၵ်ႉမိၼ်ၼႆလႄႈ ႁဝ်းထၢႆႇၵမ်းလဵဝ်ၼၼ်ႉ တူဝ်ဢဝ်တူဝ်ၼႆႉမၼ်းၶိုၼ်ႈသုင်သုင်ၼၼ်ႉၼေႃႈ။ မိူၼ်ၸိူင်ႉၼင်ႇ ၼၢင်းယိင်းၶဝ်ၵႂႃႇဢႅဝ်ႇၼမ်ႉပၢင်ႇလၢႆႇသေ တီႈတီႈလႄႈ ႁဝ်းၶႂ်ႈၶဝ်ဝႅၼ်လႄႈထၢႆႇၼၼ်ႉ ဢဝ်တူဝ်ၼႆႉၶိုၼ်ႈသုင်သုင်ၶႃႈၼေႃႈ။ ႁဝ်းၸၢမ်းတူၺ်း ၼႃႈၶဝ်ဝႅၼ်တူၺ်းၼေႃႈ ၵမ်းၼႃႈ ဢဝ်ပႆတူၺ်းၶႃႈၼေႃႈ။ မိူၼ်ၸိူင်ႉႁဝ်းတေဢဝ်ၸိူင်ႉၼႆၼေႃႈ မိူၼ်ၸိူင်ႉၸိူင်ႉၼႆၼႆႉ ႁဝ်းၾူဝ်းၵတ်ႉလႄႈ မိူဝ်ႈလဵဝ်ၼႆႉ ႁဝ်းတေဢဝ် 1 တေႃႇ 2500 ၼႆလႄႈ မၼ်းၵေႃႈၼႆၼေႃႈ။ ဝႅၼ်ၼႃႇ ၼိုင်ႈ သွင် ၼႆႉ မိူၼ်ၸိူင်ႉၼႆၼၼ်ႉ ႁဝ်းတေယုတ်းၶဝ် ႁႂ်ႈၶဝ်ယူႇၼိူဝ်ၵၢင်ႁၢဝ်ၵမ်း ႁႂ်ႈၶဝ် တူဝ်ၶဝ်ပေႃးယူႇၼိူဝ်ၵၢင်ႁၢဝ်လႆႈၼၼ်ႉ တူဝ်ၼႆႉတေပဵၼ်ၼႃႈတီႈဢၼ်ၼၼ်ႉ။ ၼိုင်ႈမၼ်း တူဝ်လဵၵ်ႉမၼ်း ၶိုၼ်ႈသုင်ၵႂႃႇၵေႃႈ ႁိုဝ်ၵေႃႈ မၼ်းတေလႆႈၵိုတ်းလႆႈၵၼ်ၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းလူင်းတႅမ်ႇ တီႈၼႆႈသမ်ႉ တေႁဵတ်းႁႂ်ႈၽုၺ်ႇၾႆးမၼ်း ၸႅင်ႈၸႅင်ႈ ၸႅင်ႈ ၾႆးမၼ်းတေၸႅင်ႈၸႅင်ႈၵႂႃႇၵမ်းလဵဝ်ၶႃႈၼႃႇ။ တူဝ်ၼႆႉ ပေႃးႁဝ်းဢဝ်လူင်းမႃးတႅမ်ႇတႅမ်ႇတီႈၼႆႈ ၾႆးမၼ်းၽုၺ်ႇၸႅင်ႈသေၼႃႇ တီႈၼႆႈမၼ်းတေၺႅပ်ႈ ၽၢပ်ႈမၼ်းၼၼ်ႉတေထိူင်းၵႂႃႇ ပေႃးဝႃႈ တေလပ်းသိင်ႇဢိတ်းၼိုင်ႈၵေႃႈ ၾႆးမၼ်းတေႁႅင်းသေလႄႈၵေႃႈ မၼ်းတေထိူင်း။ ၵွပ်ႈၼႆလႄႈ ႁဝ်းလူဝ်ႇၶႃတင်ႈၵွင်ႈထၢႆႇ ဢဝ်မႃးတင်ႈဝႆႉ တူဝ်ၼႆႉၶႃႈၼေႃႈ တေပဵၼ် သျၢတ်ႉတိူဝ်ႇသပိတ်ႉ။ ပေႃးထၢႆႇတီႈမိုတ်ႈမိုတ်ႈမႆႉ ဢၼ်ၼႆႉ မၼ်းတေလူင်းမႃးၶႃႈၼႃႇ။ ပေႃးမၼ်းတေလူင်းၶႅပ်းႁၢင်ႈ မၼ်းၸင်ႇတေၸႅင်ႈ။ ပေႃးဝႃႈၶႂ်ႈႁႂ်ႈၽၢပ်ႈမၼ်းၼိမ် ႁဝ်းလူဝ်ႇမီးၶႃၵွင်ႈထၢႆႇ။ ၵွပ်ႈၼႆလႄႈ ပေႃးဢၼ်ၼႆႉမၼ်း ပေႃးမၼ်းလူင်း ယူႇတီႈလဵၼ်းမၼ်းၶႃႈၼႃႇ။ ပေႃးဝႃႈမၼ်းလူင်းမႃး 40 50 ၼႆ မိုဝ်းႁဝ်းသၼ်ႇဢိတ်းၵေႃႈ ၽၢပ်ႈၶႅပ်းႁၢင်ႈၼႆႉ တေပိူမ်ႈၼႃႇ။ ၵေႃႈပေႃးမၼ်းသုင် ပေႃးမၼ်းသုင် ပေႃးတူဝ်လိၵ်ႈမၼ်းသုင်မႃး ယႂ်ႇမႃး တူဝ်လိၵ်ႈမၼ်းၼမ်မႃး ၸိူင်ႉၼႆ 1 တေႃႇ 2000 ဢႃႇ တေႃႇထိုင် 3000 ၶိုၼ်ႈၼႃႇ 1600 ၵႂႃႇ ၸိူင်ႉၼၼ်ၼႆႉ ၽၢပ်ႈမၼ်းတေဝႆးဢေႃႈ။ ၵေႃႈမၼ်းတေလပ်းသိင်ႇ ၵွပ်ႈၼၼ်လႄႈ လၢႆလႄႈ မၢင်ၵမ်းၵေႃႈ ပေႃးထၢႆႇတီႈလပ်းသိင်ႇၵေႃႈ တေလႆႈဢၼ် လူဝ်ႇမီးၶႃၼၼ်ႉ ဢၼ်ထၢႆႇသဵၼ်ႈတၢင်းလႄႈ ပေႃးပဵၼ်သဵၼ်ႈ ပဵၼ်သဵၼ်ႈၵၼ်ၼႃႇ သမ်ႉဢဝ်လူင်း ႁိုဝ်သမ်ႉပေႃးတိတ်းလူပ်ႉၵၼ်ၼႆ မိူၼ်ၸိူင်ႉၼႆၶႃႈၼႃႇ။ တီႈလႂ်လႆႈဢဝ်ၶႃတင်ႈဝႆႉ မိူၼ်ၸိူင်ႉ 1 သႅၵ်ႉၵၼ်ႉ 2 သႅၵ်ႉၵၼ်ႉ ၵႂႃႇၸိူင်ႉၼၼ် တီႈလႂ်ဢဝ်ၶႃတင်ႈၼႆ တီႈလႂ်ႁၼ်သဵၼ်ႈၾႆးပဵၼ်သဵၼ်ႈ ပဵၼ်သဵၼ်ႈၵၼ်ၼၼ်ႉ ပိူၼ်ႈၸႂ်ႉတူဝ်ဢၼ်ၼႆႉၶႃႈၼေႃႈ။ ဢေႃႈ တီႈဢၼ် ISO ၼႆႉၵေႃႈ ႁဝ်းတေပွႆႇဝႆႉ ဢေႃႇတူဝ်ႇဝႆႉၼေႃႈ။ မၼ်းတေသႅတ်ႉပၼ်ႁင်းၵူၺ်းၼၼ်ႉၼႃႇ။ ပေႃးဝႃႈၸိူင်ႉၼႆ မိူၼ်ၸိူင်ႉႁဝ်းၶႃႈလႆႈမိူဝ်ႈလဵဝ်ၼႆႉ ၶႃႈလႆႈ 1600 ၼႆၵေႃႈ ၼႆႉမၼ်းတေဢွၵ်ႇမႃး 5000။ ပေႃးႁဝ်းၶိုၼ်ႈထႅင်ႈၵေႃႈ ၼႆႉမၼ်းၵေႃႈတေၶိုၼ်ႈၵမ်းလဵဝ်။ တီႈဢၼ် ISO ၼႆႉ ႁဝ်းတေသပ်းလႅင်းတီႈၼႆႈၶႃႈၼေႃႈ။ ISO ၼႆႉ ပႂ်ႉၽုၺ်ႇႁႄႁဝ်း ပႂ်ႉၽုၺ်ႇႁႄႁဝ်း မိူၼ်ၸိူင်ႉဝႃႈ ၾႆးႁဝ်းဢမ်ႇပေႃး ႁဝ်းၵႂႃႇထၢႆႇတီႈဢၼ်မိုတ်ႈၼၼ်ႉ ႁဝ်းတေဢဝ်တူဝ်ၼႆႉၶိုၼ်ႈၵႂႃႇတၢင်းၼိူဝ် ႁဝ်းတေဢဝ်တူဝ်ၼႆႉၶိုၼ်ႈသုင်ဢိတ်းၼိုင်ႈ တီႈၽုၺ်ႇၾႆး။ ၵူၺ်းၵႃႈ ပေႃးသုင်ပူၼ်ႉတီႈၼႃႇၵေႃႈ တေဢွၵ်ႇၼွႆႉသ်မႃး။ ဢေႃႈၶႃႈ တီႈၵမ်းၼႆႉ တေၼႄၽိူင်ႁၢင်ႈမိူၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မိူၼ်ႁၼ်ယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်တၢင်းၼိူဝ်သုတ်းၼႆႉ တေပဵၼ် F မၼ်း ၼိုင်ႈ F မၼ်း F32 ၼႆႉၵေႃႈ မၼ်းတေၽၢပ်ႈၶႅပ်းႁၢင်ႈၼႆႉ တေၸႅင်ႈၵႂႃႇသဵင်ႈမူတ်း တေၸႅင်ႈၵႂႃႇသဵင်ႈမူတ်းၶႃႈ။ 1.4 ၼႆႉၵေႃႈ တေႁၼ်တၢင်းၼႃႈ တေဝႃႈဝႃႈဝႆႉ တၢင်းလင်တေမေႃးမေႃးၵႂႃႇ။ ဢၼ်ၼႆႉပဵၼ်ႁူဝ်ႁုပ်ႈသဵင်ႈသဵင်ႈမူတ်းၶႃႈၼေႃႈ။ ပေႃးၼိုင်ႈ F မၼ်းယႂ်ႇ F32 ၼႆႉ ပွင်ႇဝႃႈ ႁူးၾႆးမၼ်းၶဝ်ႈမႃးဢိတ်းၼိုင်ႈၵူၺ်း လႆႈၸႅင်ႈတင်းသႅင်။ ပေႃး F မၼ်းလဵၵ်ႉ F1.4 ၼႆႉ တေ ႁူးၾႆးမၼ်းတေၵႂၢင်ႈ လႄႈၵေႃႈ ၵူၼ်းၼႆႉ တေထၢႆႇတၢင်းလင် ၸႅင်ႈၸႅင်ႈၼႆ တၢင်းလင်ဝၢဝ်းဝၢဝ်း။ ဢၼ်ၼႆႉၵေႃႈ ၶိုၼ်ႈယူႇတီႈလဵၼ်းမၼ်းၶႃႈၼေႃႈ။ ဢၼ်မႃးထႅင်ႈၶိုင်ႈၵၢင်ၼႆႉၵေႃႈ ဢၼ်ပဵၼ်ႁူဝ်ၶေႃႈ ႁဝ်းၶႃႈလၢတ်ႈယူႇမိူဝ်ႈလဵဝ်ၼႆႉ မိူၼ်ၸိူင်ႉ 1000 ၼႆႉၵေႃႈ ႁၼ်ၵူၼ်းၼႆႉ လႅၼ်ႈလႆႈမွၵ်ႈၵၼ်ၼႆႉ။ ပေႃး 1.2 ၼႆႉၵေႃႈ ပေႃးၵူၼ်းလႅၼ်ႈယူႇၵေႃႈ တေဢမ်ႇႁၼ်ဢိတ်းၶႃႈၼႃႇ။ ၸွင်ႇႁၼ်ၶႂ်ႈၽၢႆႇတၢင်းၶႂႃမိုဝ်း မီးဝႆႉတၢင်းၶႂႃမိုဝ်းၼႆႉၶႃႈၼေႃႈ။ ၵေႃႈ ၼႆႉပဵၼ်ဢၼ် သပိတ်ႉသျၢတ်ႉတိူဝ်ႇ ဢၼ်ႁဝ်း ႁူဝ်ၶေႃႈႁဝ်းလၢတ်ႈမိူဝ်ႈလဵဝ်ၼႆႉၶႃႈၼႃႇ။ ယဝ်ႉၵေႃႈ လူင်းမႃးတၢင်းတႂ်ႈသုတ်းပဵၼ် ISO။ ISO ၼႆႉၵေႃႈ ပေႃး 50 ၼႆႉၵေႃႈ မၼ်းၵေႃႈတေၸႅင်ႈၸႅင်ႈၶႃႈၼႃႇ။ တီႈၼႆႈၼႆႉ မၼ်းဝႆႉၸွႆႈတီႈၾႆးၵူၺ်းၵေႃႈ ပေႃးဝႃႈၾႆးမၼ်းဢမ်ႇပေႃးၵေႃႈ တေလႆႈၽုၺ်ႇတူဝ်ၼႆႉၶိုၼ်း။ ၵေႃႈ ပေႃးႁဝ်းၽုၺ်ႇပူၼ်ႉ ပေႃးႁဝ်းၽုၺ်ႇပူၼ်ႉတီႈၼႃႇၼႆၵေႃႈ မၼ်းၼမ်တေမီးမွၵ်ႈမွၵ်ႈမႅင်းမႅင်း တေပဵၼ်ၼွႆႉသ်မႃး မိူၼ်ၸိူင်ႉၼႆၶႃႈၼႃႇ။ ဢၼ်ႁၼ်ယူႇမိူဝ်ႈလဵဝ်ၼႆႉ ဢၼ်ႁၼ်တၢင်းလင်သုတ်းသုတ်းၼႆႉ တေပဵၼ် 25,600 ၼႆႉ မွင်းတီႈ မွင်းၵႅမ်ႇမရႃႇ မွင်းဢၼ်ၵေႃႈ ၽုၺ်ႇလႆႈသုင်တၢၼ်ႇၼႆႉ မွင်းဢၼ်ၵေႃႈ ၽုၺ်ႇလႆႈသုင်တၢၼ်ႇၼႆႉ။ ဢၼ်ၼႆႉပဵၼ်ဢၼ်ငၢႆႈငၢႆႈ ဢၼ်ပိုၼ်ႉထၢၼ် ပေႃးဝႃႈလူဝ်ႇထၢႆႇ ပေႃးဝႃႈၶႂ်ႈမေႃထၢႆႇၶႅပ်းႁၢင်ႈၼႆ တေလႆႈမေႃဝႆႉၸိုင် တေလႆႈႁူႉဝႆႉၸိူင်ႉၼႆၶႃႈၼေႃႈ။ ၼိုင်ႈၼႆႉ တေပဵၼ် F မၼ်း၊ သွင်ၼႆႉ တေပဵၼ် shutter speed၊ သၢမ်ၼႆႉ တေပဵၼ် ISO မၼ်းၼႆၶႃႈၼေႃႈ။ ၵေႃႈ ၸိူင်ႉၼႆၵေႃႈ တေလႆႈပွင်ႇၸႂ်ဝႆႉၶႃႈၼေႃႈ။ ၼႃႈၶႃႈ မီးၵၼ်ၼႆၶႃႈ။